ထၢႆႇၼၼ်ႉၼႃႇ။ မႃးပူႇသဵင်ၸွမ်းဢီႈ။ ဝႃႈလႆႈလီ ဝႃႈလႆႈ။ ဢေႃႈ သူႁဵတ်းတၢင်းလူႇၸိုဝ်ႈၶႃႈၼႆႉ။ လၢတ်ႈတီႈၵႃႈၸႃႇၵႃႉ ၵူၼ်းတူၵ်းၶွၵ်ႈဝႃႈလႆႈ။ ဢေႃႈ ႁဵတ်းၼၼ်ႁႃႉ။ ဢေႃႈ သူၸဝ်ႈမီးၼမ်ႉၸႂ်ၸိူင်ႉၼႆၵေႃႈ ယိၼ်းလီယိၼ်းၸူမ်းၸွမ်းသူၸဝ်ႈၶႃႈၼေႃႈ။ ဢေႃႈ ၼၼ်ႉၶိုဝ်း ပီႈၼွင်ႉႁဝ်းၼေႃႈ တီႈဢၼ်ပၢႆႈၶဝ်ႈမႃးလႄႈ ဢၼ်မႃးထူပ်းၽေးၼၼ်ႉ တေလႆႈၵိၼ်ၼေႃႈ လႆႈၵိၼ်လႆႈယမ်ႉ လႄႈၵေႃႈ ႁဝ်းၶႃႈဢွၼ်ၵၼ်ၸူဝ်းၵၼ်ႁဵတ်း ၵႂႃႇလဵင်ႉၵႂႃႇလူၼႆၵေႃႈ သူၸဝ်ႈလႆႈၵုသူဝ်ႇတၢင်းလီ တင်းၵေႃႉဢၼ်ယူႇလႄႈၵေႃႉဢၼ်ႁဵတ်း။ ဢေႃႈ ၼႂ်းဝၢၼ်ႈလွႆလၢင်းၶႃႈ လွႆလၢင်းပၢင်ၼႆးၼႆႉၶႃႈၼေႃႈ ဝၢၼ်ႈလွႆလၢင်းပၢင်ၼႆး။ ဢေႃႈ ပီႈၼွင်ႉမူႇၵဝ်ႈ ဢေႃႈ ပီႈၼွင်ႉမူႇၼိုင်ႈၵေႃႈ ပိူၼ်ႈတေၵႂႃႇမိူၼ်ၵၼ်ၶႃႈ မိူဝ်ႈၼႆႉ မိူဝ်ႈၼႆႉ ဝၼ်းထီႉ 1 ၶႃႈ ဝၼ်းထီႉ 1 2 လိူၼ် 2022 ၼႆႉၶႃႈၼေႃႈ။ ပီႈၼွင်ႉၶဝ် ဝၢၼ်ႈလွႆလၢင်း ဢွၼ်ၵၼ်မႃးႁဵတ်းပူႇယႃႇပိၵ်ႉၸႃႉ ၵႂႃႇလဵင်ႉၵႂႃႇလူ ပီႈၼွင်ႉဢၼ်တေမႃးထူပ်းၽေး ၼႂ်းမိူင်းၽၢင်ၼႆႉလႄႈ မႃးၸွႆႈၵၼ်ႁေႃႇၶဝ်ႈ။ ဢေႃႈ ဢလူဝ်း ႁေႃႇၶဝ်ႈသူၸဝ်ႈ ႁေႃႇယႂ်ႇလီၵျႃႉၶႃႈၼေႃႈ။ ဢေႃႈ ၶဝ်ႈမႃးဢၢပ်ႇဢူၼ်ၼႃႇဢေႈ။ ဢေႃႈ ႁွမ်ၵေႃႈႁွမ်ၼေႃႈ လုၵ်ႈၶဝ်ႈၼႆႉ။ ၽၵ်းႁႂ်ႈမဵၼ်ၽၵ်းၶႃႈလႃႈ ဢၼ်ၵပ်းၼႆႉ။ ၼိူဝ်ႉၵႆႇထွတ်ႈၶႃႈဝႃႈ။ ဢေႃႈ ၼိူဝ်ႉၵႆႇထွတ်ႈၶႃႈ။ ဢေႃႈ ဝၢၼ်ႈၶဝ် ၼိူဝ်ႉၵႆႇထွတ်ႈၵေႃႈ။ ဢေႃႈ ၼိူဝ်ႉၵႆႇထွတ်ႈၵပ်းၶဝ်ႈၼဵဝ်ၼႆႉ မႃးၸွမ်းၵၼ်။ ပီႈၼွင်ႉၶဝ်ၼေႃႈ ၵူႈဝၢၼ်ႈၵူႈမိူင်း တီႈမႃးယူႇၼႂ်းမိူင်းထႆးၵေႃႈလီ ယူႇမိူင်းတႆးၵေႃႈလီၼေႃႈ သင်ဝႃႈလႆႈႁၼ် ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ႁႂ်ႈမီးၵမ်လင်းၸႂ်ၶႃႈၼေႃႈ။ သူင်ႇႁႅင်းပၼ်ၵၼ် သျႄးပၼ်ၵၼ်ၶႃႈ။ ပေႃးၶႂ်ႈမႃးၸွႆႈလိူဝ်ၼႆၵေႃႈ တင်ႈတႄႇဝၼ်းၽုၵ်ႈဝၼ်းႁိုဝ်းၵႂႃႇၵေႃႈမႃးၶႃႈၼေႃႈ။ ၼၼ်ႉၵေႃႈ ပီႈၼွင်ႉဝၢၼ်ႈလွႆလၢင်း တီႈၵႂႃႇၸွႆႈလဵင်ႉလူၼႆၶႃႈ။ ၶွပ်ႈၸႂ် မီးဝၢၼ်ႈႁဝ်းၶဝ် တီႈမႃးၸွႆႈၵၼ်ႁဵတ်းပူႇယႃႇပိၵ်ႉၸႃႉၶႃႈၼေႃႈ။ မိူဝ်ႈၼႆႉ တေမီးလၢႆၸိူဝ်ႉလၢႆမဵဝ်းၶႃႈၼေႃႈ တီႈလႆႈၵႂႃႇလဵင်ႉပိူၼ်ႈၶႃႈၼေႃႈ။ မီးတင်းၶၼူမ်ၶဝ်ႈမုၼ်း ပႃးတင်းၼမ်ႉၵိၼ်ၼႆၶႃႈၼေႃႈ။ ပီႈၼွင်ႉတႆး မၼ်းၼႃႇ ၶဝ်ႈမုၼ်းၶႃႈၼေႃႈ။ ၵွင်ႈဢၼ်ယႂ်ႇၼႃႇ မၼ်းၽွတ်ႈတဵမ်ပိၵ်ႉမေႃႈ ၸၢင်ႈမႅၼ်ႈ။ ထူင်လဵၵ်ႉဢီႈၼႆႉ ၵႃႈထူင် မၼ်းၸႂ်ႈဝႃႈထူင်ယႂ်ႇ ၵႃႈၺႃးထူင်သတႆႇဢႃႈ။ ၵေႃႈၵိၼ်ၶဝ်ႈဢေႇၽႅၼ်ႇ ၼႆႉ သႅင်ၸၵ်းၵေႃႈပဵၼ်ၵႃႈ ပဵၼ်တၢင်းပဵၼ်ၼႃႇ။ ၼၼ်ႉၼႃႇ။ ပႃယူႇၼႆႉၼႃႇ။ ၼႆႉဢႃႈ မၼ်းဢဝ်မၼ်းလဵၵ်ႉဢႃႈ ထူင်သတႆႇဢႃႈ။ ထၢႆႇလႄႈ ၸူး ပေႃးထၢႆႇဢႃႈ။ မီးၸူးမိူင်းၼွၵ်ႈဢႃႈ။ ၶိုၼ်းဢဝ်တီႈမၼ်းလႄႈ ၶၢမ်ႈလႆႈမႃး။ ဢေႃႈ ပၵ်းပဵၼ်ၶဝ်ၵေႃႈ ၸမ်မႃးတီႈၶႆႇတၢင်းပုၼ်ႉလႄႈၼေႃႈ။ ဝႃႈ တေမိူဝ်ႈဝႃႈ တေမိူဝ်ႈ သုၵ်းမူတ်းယဝ်ႉၶႃႈ ၶဝ်ႈသူလႄႈဢႃႈ။ သုၵ်း ၼိုင်ႈသၢမ်ႁၢႆ။ ဢေႃႈ ၼိုင်ႈႁၢႆ ၼိုင်ႈၼမ်မႃးၶႃႈၼေႃႈ။ ၼမ်မႃး ၼမ်မႃး။ ဢၼ်ၼႆႉ ႁႂ်ႈတူဝ်ၼႆႉ။ ပီႈၼွင်ႉၶဝ် သင်ဝႃႈလႆႈႁၼ်ၼေႃႈၵေႃႈ ၸၼ်ႉတေႃႇ ဢွၼ်ၵၼ်ၼေႃႈ။ ဢေႃႈ ႁဵတ်းၼၼ်ၶႃႈၼေႃႈ။ ဢေႃႈ ပေႃးမီးၸႂ်ၸိုင်ၸႂ်ၼႃႇၸိူင်ႉၼႆၼႆၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ပီႈၼွင်ႉႁဝ်း တီႈပိူၼ်ႈလႆႈမႃးတုၵ်ႉမႃး တီႈယူႇၼႂ်း ဝၢၼ်ႈၼႂ်းမိူင်းၸိူင်ႉၼႆၼႆၵေႃႈ ယိၼ်းလီယိၼ်းၸူမ်းၸွမ်းသူၸဝ်ႈ။ ၼႂ်းဝၢၼ်ႈႁဝ်းၶႃႈ လွႆလၢင်း။ သႃႇထု သႃႇထု ဝႃႈလႆႈၶိုၼ်ႈသူႇၼမ်ၼမ်ၶႃႈ မၼ်းပဵၼ်သိင်ႇပဵၼ်။ ဝႃႈမၼ်းၵေႃႈ ဝၼ်းထီႉၼိုင်ႈၼႃႇၶႃႈၼေႃႈ။ ဝႃႈသူၸဝ်ႈ ယႃႇဝိၵ်ႉၸႃႉ ႁႂ်ႈလႆႈမီးၸူၵ်ႈမီးလၢပ်ႈၵၼ်ၶႃႈၼေႃႈ။ တီႈလႃႈ ၵႂႃႇၸွႆႈလူၸွႆႈႁႅၼ်း ၵႂႃႇလဵင်ႉၵႂႃႇလူပိူၼ်ႈၵေႃႈ ဢေႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶဝ် ပေႃးလႆႈႁၼ်ၶလိပ်ႉဝီႇတီႇဢူဝ်ႇၼႆၵေႃႈ သျႄးပၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။